ชายโครง เจ็บมาก แล้วมัน สาม อาการ เบื่อแล้วกับ เมื่อตับทำงาน မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ တေဢဝ်တူဝ်ၼပ်ႉ ၽၢႆႇတၢင်းႁၵ်ႉလီ မၢႆၽူင်းၶႃႈၼႃႇ မၢႆၽူင်း။ ပေႃးဝႃႈ ၽၢႆႇတၢင်းႁၵ်ႉ တၢင်းယိင်းတၢင်းၸၢႆးၵေႃႈ ၶႅမ်ႉတႃႇ တၢင်းယိင်းတၢင်းၸၢႆးၶႃႈၼႃႇ။ ပေႃးပဵၼ်ၽူဝ်မေးၵၼ်တႄႉ ၵူၼ်းယိင်းၸႂ်ႉၵေႃႈလႆႈ ၵူၼ်းၸၢႆးၸႂ်ႉၵေႃႈလႆႈၶႃႈ။ တီႈသွင် ဢေႇတႃႇလိၵ်ႈ ชายโครง แล้วจริง 52 56 62 ဢမ်ႇၸႂ်ႈ 6525။ ပေႃးဝႃႈ ၵူၼ်းယိင်းၵေႃႉလႂ် ပႆႇမီးၽူဝ်ၼႆတႄႉ ဢမ်ႇလူဝ်ႇၸႂ်ႉၼႃႇ ဢမ်ႇလူဝ်ႇၸႂ်ႉ။ ပေႃးဝႃႈမီးၽူဝ်တႄႉ တွၼ်ႈတႃႇၼႃႈႁိူၼ်းလီ တွၼ်ႈတႃႇၼႃႈႁိူၼ်းမူၼ်းလီ လူဝ်ႇၸႂ်ႉ။ ၵူၼ်းမီးၽူဝ် ၵူၼ်းမီးၼႃႈႁိူၼ်းတႄႉ လူဝ်ႇၸႂ်ႉ။ ၵူၼ်းဢမ်ႇပႆႇမီးၽူဝ် ဢမ်ႇလူဝ်ႇၸႂ်ႉ။ ပေႃးဝႃႈၵူၼ်းၸၢႆးမီးမေး ၵူၼ်းၸၢႆးမီးမေး လူဝ်ႇၸႂ်ႉ။ ပေႃးဢမ်ႇပႆႇမီးမေးၵေႃႈ ဢမ်ႇလူဝ်ႇၸႂ်ႉ။ ၵွပ်ႈပိူဝ်ႈဝႃႈ ႁႅင်းထၢတ်ႈတူဝ်ၼပ်ႉၼႆႉ မၼ်းႁႅင်းယႂ်ႇ မၼ်းတေႁဵတ်းႁႂ်ႈ လႆႈႁႅင်းထၢတ်ႈတူဝ်ၼပ်ႉၼႃႇ လႆႈႁႅင်းထၢတ်ႈတူဝ်ၼပ်ႉ ၶဝ်ႈမႃး ဢၵျူဝ်းယႂ်ႇၼႃႇ ၼႃႇ။ ပိူၼ်ႈႁွင်ႉဝႃႈ ပေႃးၵူၼ်းၸၢႆးၸႂ်ႉၵေႃႈ လႆႈႁပ်ႉဢိတ်ႉထိၽူၼ်း ၶွင်တူဝ်ၼပ်ႉၼႆႉ ႁႅင်းထၢတ်ႈႁႅင်းမၼ်းယႂ်ႇ။ ပေႃးၵူၼ်းၸၢႆးၼႆႉ ၼႄႉၼမ်း ၸႃႉဢၼ်မီးမေးၵႃႈ ပေႃးမီးမေးတႄႉ လူဝ်ႇၸႂ်ႉၵူႈၵေႃႉ။ ပေႃးၵူၼ်းယိင်းၵေႃႈ ၼႄႉၼမ်းဝႃႈ ၸႃႉမီးၽူဝ်ၼၼ်ႉၵႃႈ ပေႃးၸႃႉမီးၽူဝ်ၼႆႉ လူဝ်ႇၸႂ်ႉၵူႈၵေႃႉၼႃႇ။ ၶႂ်ႈၸႂ်ႉၵေႃႈလႆႈ ဢမ်ႇၶႂ်ႈၸႂ်ႉၵေႃႈလႆႈ ယူႇတီႈၸႂ်ၸဝ်ႈၵဝ်ႇၵေႃႈၵႃႈ။ ၵူၺ်းၵႃႈ ပေႃးဝႃႈၸႂ်ႉတူဝ်ၼပ်ႉ ဢၼ်လုင်းသြႃႇတႅမ်ႈပၼ်မိူဝ်ႈၼႆႉ ပေႃးၼႆတႄႉ ၽူဝ်ၵေႃႈႁၵ်ႉမေး မေးၵေႃႈႁၵ်ႉၽူဝ် မီးတီႈၽူဝ် မေးၵေႃႈႁၵ်ႉ မၼ်းတေႁဵတ်းႁႂ်ႈၼႃႈႁိူၼ်းလီ။ ၵမ်ႈၼမ်ၼမ်ၼႆႉ ၵူၼ်းၸၢႆးၵူၼ်းယိင်း ပဵၼ်ပေႃႈႁၢင်ႉပဵၼ်မႄႈႁၢင်ႉၼႆႉ ဢပျတ်ႈမၼ်းမီးႁႃႈမဵဝ်း ဢပျတ်ႈမၼ်းမီးႁႃႈမဵဝ်း ပဵၼ်ၸိူင်ႉၼၼ်လႄႈ။ ၵွပ်ႈသင်လႄႈပဵၼ်ပေႃႈႁၢင်ႉ ၵွပ်ႈသင်လႄႈပဵၼ်မႄႈႁၢင်ႉၼႆၼႆႉ ၵူၼ်းၸၢႆးၵေႃႈမီးႁႃႈမဵဝ်း မႄႈယိင်းၵေႃႈမီးႁႃႈမဵဝ်း သေလႄႈပဵၼ်မႃးမႄႈႁၢင်ႉ ပဵၼ်မႃးပေႃႈႁၢင်ႉ။ ဢၼ်ၼႆႉပဵၼ် တွၵ်ႉတိူဝ်ႇ ၼႃႇပူဝ်ႇလီႇယၼ်ႇ ႁိဝ်း တႅမ်ႈဝႆႉ တွၵ်ႇတႃႇလူင်ၼႃႇ တွၵ်ႇတႃႇလူင် မၼ်းဝႃႈ ၵႂႃႇၵဵပ်းၸရၢင်းၵူၼ်း တႃႇၼႃႈႁိူၼ်း 3000 ၵူႈ ၵူၼ်းၼၼ်ႉပဵၼ်ၵူႈပဵၼ်ၵူႈၼႆႉ ၽူဝ်ၵိုၵ်းမေး မေးၵိုၵ်းၽူဝ် ၽူဝ်ၵိုၵ်းမေး မေးၵိုၵ်းၽူဝ် မၼ်းထၢႆႇထတ်းပုင်ဝႆႉ ပေႃႉထတ်းပုင်ဝႆႉ ႁဵတ်းၸရၢင်းဝႆႉ ပေႃႉထတ်းပုင်ဝႆႉၼႆႉ မီး 3000 ၵူႈ ယဝ်ႉမၼ်းတူၺ်းၸွမ်းၼႆႉ ယွၼ်ႉသင်လႄႈပဵၼ်ပေႃႈႁၢင်ႉ ယွၼ်ႉသင်လႄႈပဵၼ်မႄႈႁၢင်ႉ။ ဢပျတ်ႈဢၼ်မီးယူႇၼႂ်းၵူၼ်းႁဝ်းၼႆႉ မီးႁႃႈမဵဝ်း ၵူၼ်းယိင်းၵေႃႈမီး ၵူၼ်းၸၢႆးၵေႃႈမီး။ ပေႃးဝႃႈမီးႁႃႈမဵဝ်းၼႆ ၸၢင်ႈၸၢင်ႈပဵၼ်ပေႃႈႁၢင်ႉ ၸၢင်ႈၸၢင်ႈပဵၼ်မႄႈႁၢင်ႉ ႁူဝ်ပၢၵ်ႇ 85 ယႃႇၶႅင်ႇၼူင်း ၼႃႇ 85% ပိူဝ်ႇသဵၼ်ႇမၼ်းၼႆႉ မီး 85 တႃႇတေပႅတ်ႈၵၼ်ၼႆႉ ၵွပ်ႈပိူဝ်ႈဝႃႈ မၼ်းပဵၼ်ဢၼ်တီႈဢမ်ႇလီ မီးယူႇၼႂ်းဢၵျၢင်ႉၵူၼ်းႁဝ်း မီးႁႃႈမဵဝ်း။ ပေႃးဝႃႈ ၽႂ်မီးႁႃႈမဵဝ်းၼႆ လၢင်ႉပႅတ်ႈ ထူပႅတ်ႈ မွတ်ႇပႅတ်ႈ ၼႃႇ။ ဢၵျၢင်ႉႁႃႈမဵဝ်းၼႆႉလႄႈ ႁဵတ်းႁႂ်ႈၵူၼ်းႁဝ်းပဵၼ်ပေႃႈႁၢင်ႉ ႁဵတ်းႁႂ်ႈၵူၼ်းႁဝ်းပဵၼ်မႄႈႁၢင်ႉ။ မဵဝ်းထီႉၼိုင်ႈ တွပ်ႇထဵင် တွပ်ႇထဵင် ၸၢင်ႈတွပ်ႇ ၸၢင်ႈထဵင် ထဵင်ၵႂႃႇထဵင်မႃး တၢင်းၽိတ်း တၢင်းၽိတ်း တၢင်းၽိတ်းႁႃး ဢဝ်ပဵၼ်တၢင်းၽိတ်းပိူၼ်ႈ၊ ၵႂၢမ်းႁႃး ဢဝ်ပဵၼ်ၵႂၢမ်းပိူၼ်ႈ။ ၼႆႉ ၶေႃႈထီႉၼိုင်ႈၼႆႉ ထဵင် မီးၼႂ်းတူဝ်ၵူၼ်းႁဝ်းၼႆႉ ၸၢင်ႈထဵင်။ ပေႃးထဵင်ၼႆႉ ပေႃးႁိုင်မႃးၼႆႉ ပဵၼ် လွင်ႈတၢင်းဢၼ်ၸၢင်ႈပဵၼ်ပေႃႈႁၢင်ႉမႄႈႁၢင်ႉ။ ၶေႃႈထီႉၼိုင်ႈၼႆႉ ထဵင် ၸၢင်ႈတွပ်ႇၸၢင်ႈထဵင်ၼၼ်ႉၵႃႈ ထဵင် ၸၢင်ႈတွပ်ႇၸၢင်ႈထဵင်ၵၼ်ၼၼ်ႉၼႃႇ။ ၶေႃႈထီႉၼိုင်ႈ။ ၶေႃႈထီႉသွင် ပွင်ႉၸွမ်းတၢင်းလင် ဢုမ်ႇဢုမ်ႇ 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 တေႃႇၼႃႈတႄႉ ဢမ်ႇပွင်ႉ လပ်ႉလင်လႄႈပွင်ႉ ဢုမ်ႇဢုမ်ႇ ဢုမ်ႇဢုမ်ႇ ဢမ်ႇႁူႉၶွင်။ ပေႃးပိူၼ်ႈၵႂႃႇလၵ်ႉထွမ်ႇ သမ်ႉဢမ်ႇတၵ်ႉသဵင်၊ ပေႃးပိူၼ်ႈယိၼ်း သမ်ႉပွင်ႉ ဢုမ်ႇဢုမ်ႇ ဢုမ်ႇဢုမ်ႇ တေႃႇၼႃႈ ဢမ်ႇတၵ်ႉသဵင်၊ တေႃႇလင် ပွင်ႉ ဢုမ်ႇဢုမ်ႇ။ ၶေႃႈထီႉသၢမ် ဢမ်ႇဢၢၼ်းၼႃႇၵၼ်၊ ယိင်းၵေႃႈ ဢမ်ႇဢၢၼ်းၼႃႇၸၢႆး၊ ၸၢႆးၵေႃႈ ဢမ်ႇဢၢၼ်းၼႃႇယိင်း၊ လၢတ်ႈ သိၵ်ႉၶႃႇတူၵ်း တေႃႇၼႃႈၵူၼ်းတၢင်ႇၵေႃႉ၊ လၢတ်ႈတိူဝ်ႉသိၵ်ႉၶႃႇၵုင်ႇ၊ လၢတ်ႈတိူဝ်ႉၶေႃႈၵႂၢမ်းဢၼ်တိူဝ်ႉၵုင်ႇသိၵ်ႉၶႃႇ။ ၵူၼ်းတင်းသွင်ၵေႃႉၼႆႉ မီးသိၵ်ႉၶႃႇပဵင်းၵၼ်ၼႃႇ၊ မီးၵုင်ႇပဵင်းၵၼ်ၼႃႇ။ ၵူၼ်းၸၢႆးၵေႃႈ ဢမ်ႇလီလၢတ်ႈလွင်ႈမေးႁဝ်း ပႃႈၼႃႈပိူၼ်ႈ၊ ၵူၼ်းယိင်းၵေႃႈ ဢမ်ႇလီလၢတ်ႈလွင်ႈၽူဝ်ႁဝ်း ပႃႈၼႃႈပိူၼ်ႈ။ ပေႃးၽႂ်လၢတ်ႈၵေႃႈ ၼႆႉၵေႃႈပဵၼ်ၶေႃႈထီႉသၢမ်ၼႆႉ တၢင်းၽိတ်းလူင်ဢႃႈ။ ၽႂ်လႂ်ၸၢင်ႈလၢတ်ႈ တိူဝ်ႉၵုင်ႇသိၵ်ႉၶႃႇ လၢတ်ႈထိုင်ၸိုဝ်ႈ တိူဝ်ႉၵုင်ႇသိၵ်ႉၶႃႇႁႃႉ၊ ဝႃႈတိူဝ်ႉၵုင်ႇသိၵ်ႉၶႃႇ ႁႂ်ႈပိူၼ်ႈလႆႈယိၼ်းၼႃႇ၊ ႁႂ်ႈၵူၼ်းၼွၵ်ႈႁိူၼ်းလႆႈယိၼ်းၼႃႇ။ ပေႃးလၢတ်ႈၵႂၢမ်းၶေႃႈၼႆႉၵေႃႈ ၶေႃႈထီႉသၢမ်ၼႆႉၵေႃႈ ႁိုင်မႃးပဵၼ်ပေႃႈႁၢင်ႉ ႁိုင်မႃးပဵၼ်မႄႈႁၢင်ႉ။ ဢၼ်လၢတ်ႈတိူဝ်ႉၵုင်ႇသိၵ်ႉၶႃႇၼႆႉ ဢမ်ႇလီ။ ၵႂၢမ်းတႆးဝႃႈ ထႃႈၵၼ်ယႃႇဝႃႈၸေး ၼႄးၵၼ်ယႃႇဝႃႈၸွတ်ႇ ဝႃႈၼၼ်ၼႃႇ။ တႄႉၵေႃႈ ၵႂၢမ်းမိူဝ်ႈလဵဝ်ၼႆႉ ပိူၼ်ႈဝႃႈ လၢတ်ႈၶေႃႈၵႂၢမ်းတိူဝ်ႉၵုင်ႇသိၵ်ႉၶႃႇ ၽၢႆႇၸၢႆးၵေႃႈဢမ်ႇလႆႈ ၽၢႆႇယိင်းၵေႃႈဢမ်ႇလႆႈ၊ ၽၢႆႇၸၢႆးၵေႃႈဢမ်ႇလီ ၽၢႆႇယိင်းၵေႃႈဢမ်ႇလီ။ ပေႃးလၢတ်ႈလွင်ႈႁဝ်းသွင်ၵေႃႉ ၼႄၵူၼ်းၼွၵ်ႈႁိူၼ်းၼႆႉ မၼ်းဢမ်ႇလီ။ ဝၢႆးမႃးပဵၼ်ပေႃႈႁၢင်ႉ ပဵၼ်မႄႈႁၢင်ႉ။ ၶေႃႈထီႉသီႇသမ်ႉ သွၼ်ဢမ်ႇလႆႈ တိူၼ်းဢမ်ႇ ပၼ်သတိၵၼ်ၵႃႈ ပၼ်သတိၵၼ်ၼႃႇ။ ပွၵ်ႈၼႆႉၼႆႉ ႁဵတ်းၽိတ်းၵေႃႈယဝ်ႉ ပွၵ်ႈတေမႃး ယႃႇပေႁဵတ်းထႅင်ႈၼႃႇ။ မဵဝ်းၼႆႉၼႆႉ ၽိတ်းဢိူဝ်ႈ ပေႃးႁဵတ်းၸိူင်ႉၼႆၼႆႉ ပွၵ်ႈၼႆႉႁဵတ်းၼႆႉၽိတ်းဢႃႈ ပွၵ်ႈတေမႃး ယႃႇပေႁဵတ်းထႅင်ႈ။ ၸိူင်ႉၼႆၼႆႉ ပေႃးႁဵတ်းၼႆႉၽိတ်းဢိူဝ်ႈ၊ မဵဝ်းၸိူင်ႉၼႆၼႆႉ ပေႃးႁဵတ်းၼႆႉ တေပဵၼ်ၸိူင်ႉၼႆၸိူင်ႉၼႆဢိူဝ်ႈ၊ ဢပျတ်ႈမၼ်းပဵၼ်ၸိူင်ႉၼႆဢိူဝ်ႈ။ ပေႃးႁိုင်ၼၼ်ႉမႃး တေပဵၼ်ၸိူင်ႉၼႆ ၸွမ်းမႃးထႅင်ႈ လၢတ်ႈၼႄၵၼ် သင်ႇသွၼ်ၼႄၵၼ် ဢမ်ႇထွမ်ႇ ဢမ်ႇထွမ်ႇ။ ၼႆႉပဵၼ်ၶေႃႈထီႉသီႇ။ ၸၢႆးသွၼ်ယိင်းၵေႃႈ လူဝ်ႇထွမ်ႇလူဝ်ႇႁဵတ်းၸွမ်း၊ ယိင်းသွၼ်ၸၢႆးၵေႃႈ လူဝ်ႇထွမ်ႇလူဝ်ႇႁဵတ်းၸွမ်း။ ဢၼ်ၼႆႉ ၶေႃႈထီႉသီႇၼႆႉၼႃႇ။ ၵမ်းၼႆႉ ၶေႃႈထီႉႁႃႈသမ်ႉ ပဵၼ်ၵူၼ်းၶီႈၶၢၼ်ႉ၊ ပဵၼ်ၵူၼ်းၶီႈၶၢၼ်ႉ ၼိင်ႈၵၼ်ၼႃႇ ၼိင်ႈၵၼ်။ တေႃႇမိူဝ်ႈတမ်ႈႁဵတ်းၵေႃႈ ဢမ်ႇႁဵတ်းလႃႈ ဝႃႈၸိူင်ႉၼႆၵၼ်။ တေႃႇမိူဝ်ႈယင်းႁဵတ်းၸိူင်ႉၼၼ် ၵဝ်ၵေႃႈႁဵတ်းၸိူင်ႉၼၼ် ႁဵတ်းၸိူင်ႉၼႆ ပဵၼ်လွင်ႈၼိင်ႈၵၼ်ၼႃႇ။ လွင်ႈတၢင်းၶၢၼ်ႉ လွင်ႈၼွၼ်းလိုၵ်ႉ လုၵ်ႉလႃႈ ၼႆႉၼႃႇ။ ၸိူဝ်းၼႆႉၼႆႉ ပဵၼ်တၢင်းၽိတ်းႁႃႈမဵဝ်း ဢၼ်မီးၼႂ်းတူဝ်ၵူၼ်းႁဝ်း လႄႈ ဢပျၢတ်ႈႁႃႈမဵဝ်း ဢၼ်ၶဝ်တႅမ်ႈဝႆႉၼႂ်းလိၵ်ႈဢင်းၵိတ်ႉၼႆႉၶႃႈ ဝႃႈ ပေႃးႁဵတ်းၸိူင်ႉၼႆၼႆႉ မီးလွင်ႈတႃႇတေပႅတ်ႈၵၼ်ၼႆႉ 185 ၼေႃႈ။ ၵမ်းၼႆႉ ႁဝ်းမႃးတူၺ်းလွင်ႈပႅတ်ႈၵၼ်ၼႆႉ မီးႁႃႈမဵဝ်းၼႆႉ ႁဝ်းလၢတ်ႈၼႄၵႂႃႇယဝ်ႉ။ ၵမ်းၼႆႉသမ်ႉ မိူဝ်ႈၼႆႉ လုင်းသြႃႇပဵၼ်ၵူၼ်းၶၢႆမၢႆၽူင်း ၶၢႆမၢႆၽူင်းမႃးၵေႃႈ 20 ပီယဝ်ႉၼေႃႈ 10 ပီပၢႆယဝ်ႉၼေႃႈ။ ၶၢႆပၼ်မၢႆၽူင်း ပီႈၼွင်ႉၵေႃႈၼမ်ဢႃႉ။ မိူဝ်ႈၼႆႉသမ်ႉ ၵွပ်ႈပိူဝ်ႈဝႃႈ ႁဵၼ်းႁူႉမႃးတိၵ်းတိၵ်း ဢမ်ႇၵိုတ်းဢမ်ႇလိုဝ်ႈ ႁဵၼ်းၵူႈဝၼ်းၵူႈဝၼ်း။ ၵၢၼ်ႁဵၼ်းႁဝ်းၼႆႉ ႁဝ်းဢမ်ႇၵိုတ်း၊ လွင်ႈႁူင်းႁဵၼ်းႁဝ်းၼႆႉ ႁဝ်းၶိုၼ်ႈၵူႈဝၼ်း၊ ႁဝ်းသွၼ်ၵူႈဝၼ်း ၼႂ်းၵၢၼ်ႁဵၼ်းႁဝ်းၼႆႉ။ ၵမ်းၼႆႉ ဢဝ်လွင်ႈတူဝ်ထူပ်း လွင်ႈဢၼ်ၵူၼ်းတင်းၼမ်ၸႂ်ႉသေ တေမႃးတေႃႇတႆႇၶႆႈၼႄ ပေႃႈမႄႈပီႈၼွင်ႉၶဝ် ၼိုင်ႈဝၼ်း ၼိုင်ႈမဵဝ်း ၼိုင်ႈမဵဝ်းၵွၼ်ႇ။ ဢၼ်ၼႆႉၵေႃႈ မိူဝ်ႈၼႆႉ တေဢဝ်မႃးပၼ်တူဝ်ၼပ်ႉ ဢၼ်မီးတူဝ်ၼပ်ႉ ပေႃႈႁၢင်ႉၵေႃႈဢမ်ႇပဵၼ် မႄႈႁၢင်ႉၵေႃႈဢမ်ႇပဵၼ်။ ႁဵတ်းသင်လႄႈ မၼ်းပဵၼ်ၼႆၼႆႉ ၵွပ်ႈပိူဝ်ႈဝႃႈ မေႃႁၵ်ႉၵၼ်ၼႆဝႃႈ၊ ၵွပ်ႈပိူဝ်ႈဝႃႈ မေႃႁၵ်ႉၵၼ်။ ၵူၼ်းႁဝ်းၼႆႉ ပေႃးမေႃႁၵ်ႉၵၼ်ၼႆႉ မၼ်းပႅတ်ႈၵၼ်ၶႃႈ။ မေႃႁၵ်ႉၵၼ် တေႃႇၼႃႈၵေႃႈႁၵ်ႉၵၼ် လပ်ႉလင်ၵေႃႈႁၵ်ႉၵၼ် သိုဝ်ႈယူဝ်းတေႃႇၵၼ် ဢၼ်လႂ်ဢမ်ႇလီၵေႃႈ ဝူၼ်ႉမေးၵၼ် မေးၵၼ် ပေႃးမေးၵၼ်ၵေႃႈ ထွမ်ႇၵႂၢမ်းၵၼ် ပိူၼ်ႈဝႃႈ ဝူၼ်ႉမေးၵၼ်။ ပေႃးဝူၼ်ႉမေးၵၼ်လႆႈယဝ်ႉၵေႃႈ ယိင်ႈၶႅၼ်းႁၵ်ႉၵၼ် ယိင်ႈၶႅၼ်းႁၵ်ႉၵၼ် တၢင်းႁၵ်ႉၵေႃႈ ယိင်ႈၶႅၼ်းႁၵ်ႉၵၼ် မေးႁၵ်ႉၵၼ်ၼႆသမ်ႉ မေႃၽွမ်ႉၵၼ် ၽွမ်ႉၵၼ်လွင်ႈၼႃႈႁိူၼ်းတႃယေး ၽွမ်ႉၵၼ်လွင်ႈႁဵတ်းၵိၼ်ၶဝ်ႈၵိၼ်ၽၵ်း ၽွမ်ႉၵၼ်လွင်ႈပူၵ်းပွင် ၵၢၼ်ႁိူၼ်းၵၢၼ်ယေး ၵၢၼ်မၢၵ်ႈမီး ၵၢၼ်ပၢႆးယူႇလီ သမ်ႉမေႃၽွမ်ႉၵၼ် ၽွမ်ႉၵၼ်ႁၵ်ႉပီႈႁၵ်ႉၼွင်ႉ တင်းသွင်ၽၢႆႇ ၽွမ်ႉၵၼ်ႁၵ်ႉပေႃႈႁၵ်ႉမႄႈ တင်းသွင်ၽၢႆႇ ၽွမ်ႉၵၼ်ပဵၼ်ၵူၼ်းႁူႉၵုင်ႇၵျေးၸူး တင်းသွင်ၽၢႆႇ ၽွမ်ႉၵၼ်ပဵၼ်ၵူၼ်းသိုဝ်ႈယူဝ်း ၼႃႇ လွင်ႈမေးႁၵ်ႉၽွမ်ႉၸွႆႈၼႆႉ ပေႃးၽွမ်ႉၵၼ်ယဝ်ႉၵေႃႈ ႁဝ်းမေႃၸွႆႈထႅမ်ၵၼ် ၸွႆႈၵၼ်ႁဵတ်း ၸွႆႈၵၼ်သၢင်ႈ ၸွႆႈၵၼ်ၵိၼ်ၸင်ႇဝၢၼ် ၸွႆႈၵၼ်ႁၢမ်ၸင်ႇမဝ် ၸွႆႈၵၼ်ဢဝ်ၸင်ႇလႆႈ ၼႃႇ ပေႃးမႃးၸွႆႈၵၼ်ၵေႃႈ မေးႁၵ်ႉၽွမ်ႉၸွႆႈၼႃႇ ၵၼ်ၼႆႉ မေႃၸွႆႈၵၼ်ဢဝ်ႁေ ပေႃးမေႃၸွႆႈၵၼ် မေႃၽွမ်ႉၵၼ် မေႃႁၵ်ႉၵၼ် မေႃမူၼ်ႉမေးၵၼ်ၼႆႉ ၸိူင်ႉၼႆၼႆႉ မၼ်းၶဝ်ႈမႃးယူႇၼႂ်းၵွၵ်းႁူဝ်ၵူၼ်းႁဝ်း။ ပေႃးမႃးယူႇၼႂ်းၵွၵ်းႁူဝ်ၵူၼ်းႁဝ်းၵေႃႈ ႁဝ်းၵေႃႈၶုၵ်းၸႂ်လႆႈလွင်ႈ ဢၼ်လုင်းသြႃႇလၢတ်ႈၼႆႉႁေ ယဝ်ႉၵေႃႈ တူဝ်ၼပ်ႉဢၼ်ႁဝ်းၸႂ်ႉၼႂ်းမၢႆၽူင်းႁဝ်းသမ်ႉ ပဵၼ်ႁႅင်းထၢတ်ႈ ႁႅင်းထၢတ်ႈဢၼ်ႁဵတ်းႁႂ်ႈ ၼႃႈႁိူၼ်းလီ တၢင်းႁၵ်ႉလီ။ မိူဝ်ႈၼႆႉမႃးပၼ်မၢႆၽူင်းၼႆႉ ပဵၼ်တွၼ်ႈတႃႇတၢင်းႁၵ်ႉလီ ၵူၼ်းယိင်းသွင်ႇ ၵူၼ်းၸၢႆးႁၵ်ႉ ၵူၼ်းၸၢႆးသွင်ႇ ၵူၼ်းယိင်းႁၵ်ႉ ၼႃႇ။ ၵူၺ်းၵႃႈ လုင်းသြႃႇလၢတ်ႈဝႆႉ မႄႈယိင်းဢၼ်မီးၽူဝ် လူဝ်ႇၸႂ်ႉ၊ ၵူၼ်းၸၢႆးဢၼ်မီးမေး လူဝ်ႇၸႂ်ႉ ၼႃႇ လူဝ်ႇၸႂ်ႉ လူဝ်ႇၸႂ်ႉတႄႉတႄႉ။ ပေႃးၵူၼ်းယိင်းပႆႇမီးၽူဝ် ဢမ်ႇပႆႇလူဝ်ႇၸႂ်ႉ၊ ပေႃးၵူၼ်းၸၢႆးဢမ်ႇပႆႇမီးမေး ၵေႃႈဢမ်ႇပႆႇလူဝ်ႇၸႂ်ႉ ၼႃႇ။ တွင်းဝႆႉၵၼ်လီလီ ၼႃႇ။ ၵမ်းၼႆႉ တေလၢတ်ႈၼႄဢထိပ်ႉပႄႇ ၼႃႇ၊ တေလၢတ်ႈၼႄဢထိပ်ႉပႄႇ။ ဢထိပ်ႉပႄႇမၼ်း တီႈပွင်ႇမၼ်း တူဝ်ၼပ်ႉ တူဝ်ႁႃႈ မီးသတိပိင်ႇၺႃႇ၊ မီးတၢင်းႁူႉပိင်ႇၺႃႇ၊ မီးသတိပိင်ႇၺႃႇ။ သတိဢၼ်ဝႃႈၼၼ်ႉ ဢမ်ႇလိုမ်းတူဝ်ဝႃႈ၊ ဢမ်ႇလိုမ်း၊ ႁဵတ်းသင်ၵေႃႈ ဢမ်ႇလိုမ်းတူဝ်၊ ႁူႉၸၵ်းတူဝ်တႃႇသေႇ။ သတိဢၼ်ဝႃႈၼၼ်ႉ။ ပိင်ႇၺႃႇဢၼ်ဝႃႈၼၼ်ႉ ပဵၼ်သၢႆလႅင်း၊ သၢႆလႅင်းပိင်ႇၺႃႇ ပေႃးႁဝ်းမီးသတိ ၼႃႇ ပေႃးႁဝ်းမီးသတိ ပိင်ႇၺႃႇၼႆႉၵေႃႈ လႅင်းမႃးၵမ်းလဵဝ်။ ပေႃးပိင်ႇၺႃႇလႅင်းမႃး ပႃးပိင်ႇၺႃႇၼႆႉ တေႁဵတ်းသင် တေလၢတ်ႈသင် တေႁဵတ်းသင် တေလၢတ်ႈသင် တေႁဵတ်းသင် တေလၢတ်ႈသင်ၼႆၵေႃႈ သတိပိင်ႇၺႃႇၼၼ်ႉ မၼ်းမီးသၢႆလႅင်း ၼႂ်းဢွၵ်းဢေႃႁဝ်း။ ၼႆႉတူဝ်ႁႃႈၼႃႇ တူဝ်ႁႃႈၼႆႉ ပွင်ႇဝႃႈ သတိပိင်ႇၺႃႇ မီးသတိ မီးပိင်ႇၺႃႇ။ ၵမ်းၼႆႉ တူဝ်ႁူၵ်းၼႆႉ ပွင်ႇဝႃႈ မေႃဢုပ်ႇ မေႃလၢတ်ႈ မေႃၵပ်းသိုပ်ႇ မေႃႁႃငိုၼ်း မေႃႁဵတ်းၶဝ်ႈလီၽၵ်းဝၢၼ် မေႃလွႆးၶူဝ်းမႂ်ႇ မေႃႁဵတ်းၵၢၼ်ၼႃႈႁိူၼ်းတႃယေး ႁူႉၸၵ်းလွင်ႈၽူဝ်လွင်ႈမေး ႁူႉၸၵ်းႁႃငိုၼ်း ႁွမ်ငိုၼ်း ၵဵပ်းငိုၼ်း ႁူႉၸၵ်းႁႃလၢႆးလႆႈ ၼႃႇ။ တူဝ်ႁူၵ်းၼႆႉ တၢင်းၵျေႃႇတၢင်းပျေႃႇ မေႃဢုပ်ႇမေႃလၢတ်ႈ မေႃႁွင်ႉၵႂၢမ်း မေႃထွမ်ႇၵႂၢမ်း ဢၼ်ပဵၼ်တၢင်းႁၵ်ႉတၢင်းပႅင်း မေႃထွမ်ႇၵႂၢမ်း မေႃႁွင်ႉၵႂၢမ်း ၵျိူၵ်ႈႁွင်ႉၵႂၢမ်း ၵျိူၵ်ႈထွမ်ႇၵႂၢမ်း တူဝ်ႁူၵ်းၼႆႉၼႃႇ။ ဢၼ်ၼၼ်ႉပဵၼ် 56 ၼေႃႈ။ 56 65 ၼႆႉ ပေႃးၽႂ်မီးၼႂ်းမၢႆၽူင်းၼႆႉ ပဵၼ်ၵူၼ်းလီ ပဵၼ်ၵူၼ်းၸၼ်ႉသုင် ပဵၼ်ၵူၼ်းမေႃႁႃငိုၼ်းႁႃၶမ်း လၢႆၽၢႆႇလၢႆတၢင်း ၼႂ်းၶၢဝ်းယၢမ်းလဵဝ်ၵၼ် ပဵၼ်ၵူၼ်းမေႃၶိုင်မေႃပွင် ပဵၼ်ၵူၼ်းမေႃႁဵတ်းမေႃသၢင်ႈ ပဵၼ်ၵူၼ်းမေႃၵျၢမ်ႇမေႃဝူၼ်ႉ လွင်ႈတႃႇတေမီးငိုၼ်း လွင်ႈတၢင်းၵႃႉတၢင်းၶၢႆ တၢင်းၵိၼ်တၢင်းယမ်ႉ တၢင်းႁဵတ်းၵၢၼ်ႁဵတ်းငၢၼ်း လွင်ႈလီ လွင်ႈၶိုၼ်ႈယႂ်ႇမႂ်ႇသုင် ၼႂ်းတူင်ႇဝူင်းၵူၼ်း ၸိူဝ်းၼႆႉ ၶႅမ်ႉထူၼ်ႈ ၶႅမ်ႉတဵမ်ထူၼ်ႈၼႃႇ။ 56 65 ၼႆႉၼႃႇ ပေႃးၸႂ်ႉဝႃႈပဵၼ်သထေး။ ၵမ်းၼႆႉသမ်ႉ 52 25 ၼႆႉ မၼ်းပဵၼ်ၵျူဝ်ႇသေႃးမၼႃႇ ၵျူဝ်ႇသေႃးမ။ တူဝ်ႁႃႈ ပဵၼ်ၵျူဝ်ႇသေႃးမ ၵတ်းၵတ်းယဵၼ်ယဵၼ် မီးတၢင်းႁူႉ မီးပိင်ႇၺႃႇ မီးသတိ။ ၵမ်းၼႆႉ တူဝ်သွင်သမ်ႉ တၢင်းႁၵ်ႉလီ မဵတ်ႉတႃႇလီ ၸႂ်လီ ၸႂ်ဢူၼ်ႈဢွၼ်ႇ ၸႂ်လီ မဵတ်ႉတႃႇလီ တၢင်းႁၵ်ႉလီ ၵၢၼ်ငိုၼ်းလီ မီးငိုၼ်း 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 မေႃႁႃငိုၼ်း ယဝ်ႉၵေႃႈ ပဵၼ်ၵူၼ်းၸႂ်လီ ပဵၼ်ၵူၼ်းလီႁၵ်ႉၼႃႇ တူဝ်သွင်ၼႆႉၼႃႇ။ ၵမ်းၼႆႉသမ်ႉ တူဝ်ႁႃႈထႅင်ႈတူဝ်သမ်ႉ ႁႃႈၼႆႉ ပွင်ႇဝႃႈ ပဵၼ်ၵူၼ်းလီ ပဵၼ်ၵျူဝ်ႇသေႃးမ တူဝ်ၵတ်းယဵၼ် ၸႂ်ၵတ်းယဵၼ် မီးသတိပိင်ႇၺႃႇ မီးၺၢၼ်ႇပိင်ႇၺႃႇ မီးတၢင်းႁူႉ ၼႃႇ မီးတၢင်းႁူႉ မီးၸႂ်တြႃးၽဵင်ႇပဵင်း မီးၸႂ်ၽႃႇၵၢင်ဝၢင်းၶိုင်ႈ ၼႆႉ တူဝ်ႁႃႈၼႆႉ။ ၸင်ႇဝႃႈ မိူဝ်ႈၼႆႉ လုင်းသြႃႇဢဝ်တူဝ်ၼပ်ႉ 6525 မႃးပၼ်သူၸဝ်ႈၸႂ်ႉပဵၼ်မၢႆၽူင်း ၵူႈၵေႃႉၵူႈၵေႃႉ။ သူၸဝ်ႈၵေႃႉလႂ် ၼႃႈႁိူၼ်းဢမ်ႇလီ သိုဝ်ႉၸႂ်ႉၵမ်းလဵဝ်လႃႈ ၼႃႈႁိူၼ်းတေလႆႈလီ တေႃႇၸူဝ်ႈတေႃႇပၢၼ်။ ၵူၼ်းၸၢႆး ၸႃႉမီးမေးယဝ်ႉ သိုဝ်ႉၸႂ်ႉလႄႈ၊ ၵူၼ်းယိင်း ၸႃႉမီးၽူဝ်ယဝ်ႉ သိုဝ်ႉၸႂ်ႉလႄႈ လီတႄႉတႄႉၶႃႈ။ ၵမ်းၼႆႉ ပေႃးဝႃႈ 6525 လႄႈတင်း 5256 မိူၼ်ၵၼ်ၶႃႈႁႃႉၼႆ မိူၼ်ၵၼ်ၶႃႈ မိူၼ်ၵၼ်လီလီ ၼႃႇ မိူၼ်ၵၼ်လီလီ။ 5256 ငိုၼ်းလႆႈငၢႆႈ ႁႃငိုၼ်းၵျၢင်ႉ ႁႃငိုၼ်းလႅတ်း လိူဝ်ဢိတ်းၼိုင်ႈ ၵႃႈၼၼ်ႉၵႃႈ ၼႃႇ။ ပေႃးထၢမ်ဝႃႈ ပိူင်ႈၵၼ်မွၵ်ႈၵႃႈႁိုဝ်ၼႆၼႆႉ ပိူင်ႈၵၼ်မွၵ်ႈၶႆႇၵႆႇလႄႈၶႆႇပဵတ်း ၵႃႈၼၼ်ႉၵႃႈ ပိူင်ႈၵၼ်ဢိတ်းဢွၼ်ႇၼိုင်ႈ။ ပေႃးထၢမ်ဝႃႈ လုင်းသြႃႇၵျိူၵ်ႈဢၼ်လႂ်ၼႆလႄႈ လုင်းသြႃႇၵျိူၵ်ႈ 5256 ၶႃႈဢေႃႈ။ ပေႃးဝႃႈ ႁူၵ်းၼၼ်ႉ ပဵၼ်ၽၵ်းတူငိုၼ်းမၼ်းၶႃႈၼေႃႈ၊ ႁူၵ်းၼၼ်ႉ ပဵၼ်ၽၵ်းတူငိုၼ်း မၼ်းၵေႃႈယူႇတၢင်းၽၵ်းတူ ၼႆၶႃႈ။ မိူဝ်ႈၼႆႉ ၶႃႈၵေႃႈ ႁၵ်ႉသူၸဝ်ႈၵူႈၵေႃႉၼႃႇ၊ ၶႃႈႁၵ်ႉသူၸဝ်ႈၵူႈၵေႃႉ၊ ၶႃႈႁဝ်းယုမ်ႇယမ်ၼပ်ႉထိုဝ်သူၸဝ်ႈၵူႈၵေႃႉ၊ ယဝ်ႉၵေႃႈ ၶႃႈႁဝ်းၵႃႇရဝ ၼပ်ႉယမ်သူၸဝ်ႈၵူႈၵေႃႉၵူႈၵူၼ်း။ ၶႃႈယုမ်ႇယမ်ဝႃႈ သူၸဝ်ႈ ပဵၼ်ၵူၼ်းလီ ပဵၼ်ၵူၼ်းမီးၸႂ်ၽိူၵ်ႇၸိုၼ်ႈၶၢဝ်သႂ် ႁႃငိုၼ်းႁႃၶမ်း ႁႃႁဵတ်းၵၢၼ်ႁဵတ်းငၢၼ်း ၶႂ်ႈမီးငိုၼ်းမီးၶမ်း ႁႃငိုၼ်းၸၢႆႇမိူဝ်ႈထဝ်ႈ လဵင်ႉလုၵ်ႈပႂ်ႉၵိၼ်ႁႅင်း ပႅင်းငိုၼ်းၸၢႆႇမိူဝ်ႈထဝ်ႈၼႃႇ။ ၶႃႈဝႃႈ သူၸဝ်ႈမႅၼ်ႈၽွင်းႁႃငိုၼ်းႁႃၶမ်း ႁႃငိုၼ်းမိူင်းလႂ် ယူႇတီႈမိူင်းတႆးၵေႃႈလီ ယူႇတီႈမိူင်းထႆးၵေႃႈလီ ယူႇတီႈၼႂ်းလူၵ်ႈၵမ်ႇၽႃႇ တီႈမိူင်းလႂ်ၵေႃႈလီၼေႃႈ။ ပေႃးလႆႈယိၼ်းသဵင်လုင်းသြႃႇလၢတ်ႈပေႃးၼႆ သူၸဝ်ႈႁဵတ်းၸွမ်းၶႃႈလႃႈ။ ပေႃးသူၸဝ်ႈႁဵတ်းၸွမ်းၼႆ ဢမ်ႇၽိတ်းဢမ်ႇပိူင်ႈၶႃႈ၊ ဢမ်ႇၽိတ်းဢမ်ႇပိူင်ႈ ဢမ်ႇၽိတ်းဢမ်ႇပိူင်ႈလႃးလႃး ဢမ်ႇၽိတ်းဢမ်ႇပိူင်ႈ။ သိုဝ်ႉပဵၼ်မၢႆၽူင်းၶႃႈ။ ၵူၼ်းႁဝ်းၶႃႈၼႆႉ ၵိူတ်ႇပဵၼ်ၵူၼ်းမႃး ၵုသူဝ်ႇလီၼႃႇယဝ်ႉၶႃႈ ၼႃႇ ၵိူတ်ႇပဵၼ်ၵူၼ်းမႃးၼႆႉ ၵုသူဝ်ႇလီၼႃႇယဝ်ႉ။ ၵူၺ်းၵႃႈ ၼႂ်းမိူင်းၵူၼ်းၼႆႉၵေႃႈ မႃးယူႇၸွမ်းထၢတ်ႈသီႇပႃးဝႃႈ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ၸိူင်ႉၼၼ်လႄႈ ၸင်ႇဝႃႈ ၵူၼ်းမၢင်ၵေႃႉၵေႃႈ တိုၼ်ႇမႃးၵေႃႈဝႆႈၽြႃး တေၼွၼ်းၵေႃႈဝႆႈၽြႃး။ ဢၼ်ၼႆႉမၼ်းပဵၼ်ဢၼ်ၸွႆႈႁႂ်ႈႁဝ်း ၵုသူဝ်ႇလီ ၵၢမ်ႇလီ ၼႃႈၵၢၼ်လီ လၢပ်ႈလီၶိုၼ်ႈမႃးထႅင်ႈ။ပေႃးဝႃႈ ပႆႇမီးၶၢဝ်းယၢမ်း ၽြႃးၵၢင်ၼႂ်ၵေႃႈ ဢမ်ႇလႆႈဝႆႈ ၵၢင်ၶိုၼ်းၵေႃႈ တီႈၼွၼ်းၵေႃႈ ဢမ်ႇတၼ်းလႆႈဝႆႈ။ လုင်းသြႃႇဢိူၺ်း တေႃႈလဵဝ်ၼႆႉ မႅၼ်ႈၽွင်းပဵၼ်ၶၢဝ်းယၢမ်းႁႃငိုၼ်း ပေႃးၸိူင်ႉၼၼ်ၵေႃႈ လုင်းသြႃႇၵေႃႈ ဢဝ်တူဝ်ၼပ်ႉ ဢၼ်မီးငိုၼ်း ယဝ်ႉၵေႃႈ မီးသတိပၺ်ႇၺႃႇ ယဝ်ႉၵေႃႈ မီးတၢင်းႁၵ်ႉလီ မႃးပၼ်သူၸဝ်ႈမိူဝ်ႈၼႆႉၼေႃႈ။ သူၸဝ်ႈၵေႃႈ ၵႂႃႇသိုဝ်ႉႁင်းၵူၺ်း သူၸဝ်ႈဝႆႉၸႂ်ယဵၼ်ၸႂ်ယၢဝ်း ၵႂႃႇႁႃသိုဝ်ႉႁင်းလႆႈ။ပုၼ်ႈတႃႇ တေလီ ပုၼ်ႈသုၼ်ႇတူဝ်သူၸဝ်ႈၵူၺ်း။ သင်ဝႃႈသူၸဝ်ႈဢမ်ႇသိုဝ်ႉၼႆ ၶႃႈၵေႃႈဢမ်ႇဝႃႈသင်ၼင်ႇၵဝ်ႇ။ ယွၼ်ႉဝႃႈၽွၼ်းလီမၼ်း ဢမ်ႇၸႂ်ႈတႃႇၶႃႈ၊ ၽွၼ်းလီမၼ်းပဵၼ်တႃႇသူၸဝ်ႈၵူၺ်းၼႃႇ။ ပေႃးသူၸဝ်ႈမီးၽူဝ်မီးမေး မေႃႁၵ်ႉၵၼ် မေႃၽွမ်ႉၵၼ် မေႃၸွႆႈၵၼ်ၵေႃႈ သူၸဝ်ႈမီးတၢင်းသိူဝ်းၸႂ်။ ၶႃႈၵေႃႈ ၶႂ်ႈႁၼ်ၸိူင်ႉၼၼ်ၵူၺ်း။ ၶႃႈၶႂ်ႈႁၼ်သူၸဝ်ႈ မေႃႁၵ်ႉၵၼ် မေႃၽွမ်ႉၵၼ် မေႃၸွႆႈၵၼ် ၼႃႈႁိူၼ်းမူၼ်း ၸိူင်ႉၼၼ်ၶႃႈ။ ၸင်ႇဝႃႈ ၶႃႈလိူၵ်ႈတူဝ်လပ်း ၶႅမ်ႉၶႅမ်ႉ မႃးပၼ်သူၸဝ်ႈၸႂ်ႉ။ သင်ဝႃႈယူႇတီႈၼႂ်းမိူင်းထႆးၼႆၵေႃႈ ပေႃးယူႇတီႈၼႂ်းမိူင်းထႆး ၵေႃႈၶႂ်ႈလႆႈမၢႆၽူင်းလီလီၵေႃႈ သင်ႇမႃးတီႈၶႃႈၼႃႇ ၶႃႈတေႁႃပၼ်သူၸဝ်ႈ တေလႆႈမႅၼ်ႈၸွမ်းတၢင်းလူဝ်ႇသူၸဝ်ႈ ၶႃႈႁႃပၼ်လႆႈၵူႈမဵဝ်းၶႃႈ။ ၶႂ်ႈလႆႈ 789 ၵေႃႈလႆႈ ၶႂ်ႈလႆႈ 168 ၵေႃႈလႆႈ ၶႂ်ႈလႆႈ 289 ၵေႃႈလႆႈ ၶႂ်ႈလႆႈ 159 ၵေႃႈလႆႈ ၶႂ်ႈလႆႈ 6525 ၵေႃႈလႆႈ ၶႂ်ႈလႆႈ 5256 ၵေႃႈလႆႈ။ ၶႃႈၼႆႉၶႃႈ မီးမၢႆၽူင်းၼမ်ၼႃႇ ၶႃႈပဵၼ်သႅင်ႇၶၢႆမၢႆၽူင်းၼႃႇ သႅင်ႇၶၢႆၼမ်ႇပၢတ်ႈၽူင်းၼမ်ၼမ်ၵမ်းလဵဝ် မီးပဵၼ်မိုၼ်ႇသွင်မိုၼ်ႇၶႃႈ ဢၼ်ပွင်းၶႃႈၼႃႇ။ သူၸဝ်ႈၶႂ်ႈလႆႈၵႃႈမၼ်းၵႃႈႁိုဝ်ၼႆၵေႃႈမီးၵႃႈမၼ်းယႂ်ႇယႂ်ႇ 36,000 39,000 60,000 70,000 10,000 20,000 1,500 2,000 5,000 6,000 ၵေႃႈၵမ်ၸႂ်သူၸဝ်ႈ ပွင်ပဵၼ်လႆႈၼၼ်ႉၼႃႇ ၼႃႇ ပွင်ပဵၼ်လႆႈၵမ်ႁႅင်းငိုၼ်း ၵမ်ပွင်ပဵၼ်လႆႈ ၶႂ်ႈသိုဝ်ႉဢဝ် ၵႃႈၶၼ်ၵႃႈႁိုဝ်ၼႆၵေႃႈ ၵႃႈၶၼ် ပေႉလႆႈၵႃႈႁိုဝ်ၵေႃႈ သိုဝ်ႉၵၼ်ၼၼ်ႉ။ မၼ်းမိူၼ်ႁဝ်းၵႂႃႇသိုဝ်ႉၵႃးၼၼ်ႉၼႃႇ ႁဝ်းမီးငိုၼ်းၼမ် ႁဝ်းၵေႃႈသိုဝ်ႉၵႃး ဢၼ်ၵႃႈၵႃႈ ၶွင်လီဢမ်ႇပေႃး ၶွင်ပေႃးဢမ်ႇလီၼႆ ၵႂၢမ်းပိူၼ်ႈဝႃႈ ၶွင်လီဢမ်ႇပေႃး ၶွင်ပေႃးဢမ်ႇလီ မၼ်းၵေႃႈ လႆႈလႅၵ်ႈမႃးဢဝ်ၼၼ်ႉၶႃႈ ပေႃးၶႂ်ႈလႆႈၶွင်လီၼႆၼႃႇ တေလႆႈၸၢႆႇၵၢင် လႅၵ်ႈမႃးဢဝ် ႁႂ်ႈမႃးပဵၼ်ၽွၼ်းလီတႃႇတူဝ်ႁဝ်းၼၼ်ႉၼႃႇ။ ၵေႃႈ ပေႃးမိူဝ်ႈၼႆႉၵေႃႈ ဢဝ်ၵႃႈၼႆႉၵွၼ်ႇၼႃႇ။ ယွၼ်းႁႂ်ႈပေႃႈမႄႈပီႈၼွင်ႉႁဝ်းၶဝ် ဢၼ်တီႈၶဝ်ႈမႃးထွမ်ႇလႄႈ ၽူႈလႆႈထွမ်ႇ ၽူႈလႆႈယိၼ်းတင်းသဵင်ႈ ႁႂ်ႈယူႇလီမီးငိုၼ်း ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈႁဵတ်းၵၢၼ်သင်ၵေႃႈ ၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈၵျူဝ်းလီ ႁႂ်ႈလၢပ်ႈလီႁႂ်ႈၵၢမ်ႇလီ ၵုသူဝ်ႇလီ ၵႂႃႇတၢင်းလႂ်ပႆတၢင်းလႂ် ႁႂ်ႈၵႂႃႇလီမႃးလွတ်ႈ ၵႂႃႇႁွတ်ႈမႃးထိုင် ႁႂ်ႈၽေးၵၢင်ႉယၢၼ်ၵၢင်ႉ ႁႂ်ႈလႆႈပိုင်ႈႁူမ်ႈၽြႃးပဵၼ်ၸဝ်ႈ ပိုင်ႈႁူမ်ႈၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ပိုင်ႈႁူမ်ႈသြႃႇသမႃးၸဝ်ႈၵျေးၸူး ပိုင်ႈႁူမ်ႈၶူးဝႃးဢႃႇၸၢၼ် ပိုင်ႈႁူမ်ႈၵုင်ႇပေႃႈၵုင်ႇမႄႈၸဝ်ႈၵျေးၸူး ႁဵတ်းမိူၼ်ၸွင်ႈလူင်လီထီးလူင်ၵၢင်ႉ ႁူမ်ႇႁၢင်ႈမုင်းႁူဝ် ႁူမ်ႇတူဝ်မုင်းၶိင်းသူၸဝ်ႈၼႃႇ ၵႂႃႇတၢင်းလႂ်ပႆတၢင်းလႂ် ႁႂ်ႈလွတ်ႈၽေးလွတ်ႈယၢၼ် ၽေးၵၢင်ႉယၢၼ်ၵၢင်ႉ ယူႇတီႈလႂ်ႁဵင်းလႂ်ၵေႃႈ ႁႂ်ႈမီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ၵႂႃႇလႂ်ပႆလႂ် ၵႂႃႇလႂ်ပႆလႂ် ႁႂ်ႈၵႂႃႇလီမႃးလွတ်ႈ ၵႂႃႇႁွတ်ႈမႃးထိုင် လွတ်ႈၽေးလွတ်ႈယၢၼ် ၽေးၵၢင်ႉယၢၼ်ၵၢင်ႉ ယဝ်ႉၵေႃႈ ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၵူႈၸဝ်ႈ သေၵမ်းၶႃႈၼေႃႈ။ မႂ်ႇသုင်ၶႃႈ။